မႂ်ႇသုင်ၶႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇသၢႆႁိူဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈၼႆ ၶႃႈလႆႈႁၢင်ႈႁႅၼ်းမႃးၶၢဝ်ႇလီသူၼ်ၸႂ်ယူႇလၢႆလၢႆႁူဝ်ၶေႃႈၶႃႈၼႃႇ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ်ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ၼႂ်းတွၼ်ႈၼႆႉ တေမီးတင်းၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ တပ်ႉသိုၵ်းလွႆၶဝ်ၼႆႉ ဝၢႆးသေသုမ်းသိုၵ်းတီႈဝဵင်းသီႇပေႃႉယဝ်ႉၼၼ်ႉၼႆၵေႃႈၼႆ လႆႈဢဝ်ၾႆးၸုတ်ႇၽဝ်ပႅတ်ႈႁွင်ႈၵၢၼ်လုမ်းလၢႆလၢႆဢွင်ႈတီႈသေၶႃႈၼႃႇ။ ယဝ်ႉၵေႃႈ တေမီးတင်းၵဵဝ်ႇၵပ်းလူၺ်ႈလွင်ႈဢၼ် ၶေႃႈပိုၼ်ၽၢဝ်ႇ RCSS လႆႈပိုၼ်ၽၢဝ်ႇၵဵဝ်ႇၵပ်းလူၺ်ႈလွင်ႈ လႆႈလူင်းလၢႆးမိုဝ်း NCA ၶွပ်ႈတဵမ် 10 ပီ။ ယဝ်ႉၵေႃႈ တေမီးထႅင်ႈၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈၸႄႈဝဵင်းမိူင်းၵုတ်ႈ တေဢဝ်ႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ်ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ ၸွႆႈတဵၵ်းလၢႆႉ တဵၵ်းသျႄး တဵၵ်းၾေႃးလူဝ်း တဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႇ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၼႂ်းတွၼ်ႈဢၼ်ဝႃႈ တပ်ႉသိုၵ်းလွႆၶဝ်ၼႆႉ ဝၢႆးသေႁူႉဝႃႈ တေလႆႈထွႆဢွၵ်ႇဝဵင်းသီႇပေႃႉယဝ်ႉၼႆၼၼ်ႉၼႆ ဢဝ်ၾႆးၸုတ်ႇၽဝ်ပႅတ်ႈႁွင်ႈၵၢၼ်လုမ်းလၢႆလၢႆဢွင်ႈတီႈသေ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 16 ဝၼ်း လိူၼ်ထီႉ 10 ပီ 2025 ၶႃႈၼႃႇ ၶၢဝ်းယၢမ်း မွၵ်ႈၵၢင်ဝၼ်းၸၢႆးၶႃႈၼေႃႈ 3 မူင်းၼၼ်ႉၼႆ လႆႈႁၼ်တင်း မီးလွင်ႈၾႆးမႆႈတီႈႁွင်ႈၵၢၼ်လုမ်းၶႃႈ မိူၼ်ၸိူင်ႉၼင်ႇတီႈႁွင်ႈၵၢၼ်လုမ်းၽၢႆႇၽုၵ်ႇသွမ်ႈ သႆႉပျူဝ်းယေးယူင်းၶႃႈၼႃႇ လႄႈႁွင်ႈၵၢၼ်လုမ်း မျေႇသယိၼ်းယူင်းၶႃႈ ႁွင်ႈၵၢၼ်လုမ်းၽၢႆႇတႅၵ်ႈတီႈလိၼ် ၸဵမ်ၸိူဝ်းၼႆႉသေ လႆႈႁၼ်ၾႆးမႆႈဝႆႉယူႇ ဝႃႈၼင်ႇၼႆၶႃႈဢေႃႈ။ ယၢမ်းတေႃႈလဵဝ်ၼႆႉၼႆ တီႈၼႂ်းၸႄႈဝဵင်းသီႇပေႃႉၼႆႉ သိုၵ်းမုတ်ႉတပ်ႉသိုၵ်းမၢၼ်ႈၶဝ် လႆႈႁွတ်ႈၽႅဝ်ဝႆႉမၢင်ပိုၼ်ႉမၢင်တီႈယဝ်ႉၼႆလႄႈ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ်ၵေႃႈ ႁူႉတူဝ်ဝႃႈ တေဢမ်ႇႁပ်ႉတိုၵ်း တေႁပ်ႉတိုၵ်းလႆႈယၢပ်ႇၼႆၼၼ်ႉၼႆ ၸင်ႇဝႃႈ မီးလွင်ႈၽႅၼ်ၵၢၼ် ဢဝ်ၾႆးၸုတ်ႇၽဝ်ပႅတ်ႈႁွင်ႈၵၢၼ်လုမ်းလၢႆလၢႆဢွင်ႈတီႈသေ တေလႅပ်ႈထွႆဢွၵ်ႇယူႇၶႃႈ။ ၵူၺ်းၵႃႈဝႃႈ လွင်ႈၼႆႉ တပ်ႉသိုၵ်းမၢၼ်ႈၶဝ် တေႁႅၼ်းသိုၵ်းၶဝ်ႈတိုၵ်းၼႂ်းဝဵင်းသီႇပေႃႉ တႄႉတႄႉဝႃႈဝႃႈ မိူဝ်ႈလႂ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၶႃႈၼႃႇ။ ၼွၵ်ႈလိူဝ်သေၼၼ်ႉၶႃႈ တၢင်းတပ်ႉသိုၵ်းလွႆၶဝ်ၵေႃႈ တေထွႆဢွၵ်ႇႁိုဝ် ဢမ်ႇၼၼ် တေပႂ်ႉႁပ်ႉတိုၵ်း တႄႉတႄႉဝႃႈဝႃႈႁိုဝ် ဢၼ်ဝႃႈၼၼ်ႉၵေႃႈ ပႆႇလႆႈႁပ်ႉႁူႉၸွမ်းၶႃႈ။ ၵဵဝ်ႇလူၺ်ႈပၢင်တိုၵ်းတီႈၸႄႈဝဵင်းသီႇပေႃႉၼႆႉၶႃႈၼႃႇ ၽူႈၵူၼ်းမိူင်းၵေႃႉၼိုင်ႈၶႃႈ ဢႃႇယု 80 ပီၼႆႉၶႃႈၼႃႇ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်တပ်ႉသိုၵ်းသွင်ၸုမ်းလႆႈတိုၵ်းၵၼ်ၼႆႉ ဢမ်ႇဝႃႈၽႂ်ပေႉၵေႃႈယဝ်ႉ ၽႂ်သုမ်းၵေႃႈယဝ်ႉ တွၼ်ႈတႃႇ တွၼ်ႈလွင်ႈၼႃႇၸႂ်တႄႉ ပဵၼ်ၵူၼ်းမိူင်းၵူၺ်း ဝႃႈၼင်ႇၼႆၶႃႈ။ ႁဝ်းၶႃႈၵူၼ်းမိူင်းတႄႉ ၶႂ်ႈယူႇၵတ်းၵတ်းယဵၼ်ယဵၼ် ဢမ်ႇၶႂ်ႈမီးၽေးၶဵၼ်သင် ၶႂ်ႈယူႇၸွမ်းၼႃႈႁိူၼ်းတႃယေးသေ ႁဵတ်းၵိၼ်ႁႆႈ သႆႉၵိၼ်ၼႃးၵႂႃႇၵူၺ်း ဢမ်ႇမုင်ႈမွင်းသင်။ ၼွၵ်ႈလိူဝ်သေၼၼ်ႉ တပ်ႉသိုၵ်းလႂ်ပေႉၵေႃႈ မၼ်းဢုပ်ႇ ၵူၺ်းၵႃႈဝႃႈ လွင်ႈတေပူၵ်းပွင်ပၼ်ၵူၼ်းမိူင်းၼၼ်ႉ မီးလွင်ႈ ဢမ်ႇႁၼ်တၢင်းၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ ၽူႈဢႃႇယုယႂ်ႇ 80 ပီၵေႃႉၼႆႉ ယင်းလၢတ်ႈၼႄထႅင်ႈဝႃႈ ဝၢႆးသေတပ်ႉသိုၵ်းမၢၼ်ႈၶဝ် လႆႈထွႆဢွၵ်ႇၵႂႃႇတီႈၼႂ်းၸႄႈဝဵင်းသီႇပေႃႉယဝ်ႉၼၼ်ႉၼႆ လႆႈႁၼ်တင်းတပ်ႉသိုၵ်းလွႆ TNLA ၶဝ် ယႃႉပႅတ်ႈသၢႆးပူဝ်ႉၶႃႈၼႃႇ ပၢႆႉတၢင်းၶဝ်ႈဝဵင်းမွၵ်ႇဢူး တၢင်းၶဝ်ႈဝဵင်းၼၼ်ႉ လႆႈဢဝ်လိၵ်ႈမၢၼ်ႈ ယဵၼ်းပဵၼ်လိၵ်ႈလွႆ ယဝ်ႉၵေႃႈ သႂ်ႇႁၢင်ႈၸွမ်ပိဝ်လွႆ လိူဝ်သေၼၼ်ႉၶႃႈၼႃႇ လူပ်းပႅတ်ႈ မွတ်ႇပႅတ်ႈပႃး ႁၢင်ႈၸွမ်ပိဝ်တႆး ၸဵမ်ၸိူဝ်းၼႆႉၵေႃႈၼႆ ပဵၼ်လွင်ႈၸႂ်ဢမ်ႇလီတႄႉတႄႉ ဝႃႈၼင်ႇၼႆၶႃႈဢေႃႈ။ ပေႃးမႃးထတ်းသၢင်တူၺ်း ၵၢၼ်တိုၵ်းပၢႆးတိုၵ်း တပ်ႉသိုၵ်းလွႆ TNLA ၶဝ်ၼႆႉတႄႉၼႆ ပဵၼ်ဢၼ်ၶႅမ်ႉတႄႉတႄႉၶႃႈ။ ၵူၺ်းၵႃႈဝႃႈ သင်လႃႇ ပေႃးၼႆၸိုင် ပဵၼ်သင်ၼႆၶဝ်သုမ်း ၵွပ်ႈပိူဝ်ႈဝႃႈ တပ်ႉသိုၵ်းလွႆၶဝ်ၼႆႉ လွၵ်းလၢႆးတိုၵ်းၶဝ် မၼ်းမိူၼ်ၾႆးၽိူင်းဝႆႉၶႃႈ။ ပေႃးမၼ်းၸုတ်ႇၵမ်ႉၵေႃႈ မၼ်းမွတ်ႇယဝ်ႉ၊ ပေႃးမၼ်းမွတ်ႇယဝ်ႉၵေႃႈ တွၼ်ႈတႃႇတေမႆႈၶိုၼ်းၼၼ်ႉ မၼ်းယၢပ်ႇ၊ မၼ်းဢမ်ႇမိူၼ်ၾႆးထၢၼ်ႇၼၼ်ႉၶႃႈၼႃႇ။ ဝၢႆးသေ တပ်ႉသိုၵ်းလွႆၶဝ် ႁုပ်ႈသိမ်းလႆႈလၢႆလၢႆဝဵင်းယဝ်ႉၼႆၵေႃႈ ၵူၺ်းၵႃႈဝႃႈ ဢမ်ႇမီးၵၢၼ်ႁၢင်ႈႁႅၼ်း တွၼ်ႈတႃႇတေဢုပ်ႉပိူင်ႇ တွၼ်ႈတႃႇတေ ၵပ်းသိုပ်ႇၵပ်းသၢၼ်ၵၼ်ၼႆလႄႈ ၸင်ႇဝႃႈ လႆႈထုၵ်ႇတင်းတပ်ႉသိုၵ်းမၢၼ်ႈၶဝ် ၶိုၼ်းႁုပ်ႈသိမ်း ၶိုၼ်းလိုပ်ႈတိုၵ်းၶိုၼ်းမႃး ယၢမ်းတေႃႈလဵဝ်ၵေႃႈ လႆႈထွႆၵႂႃႇသၢမ်ဝဵင်းယဝ်ႉၶႃႈၼႃႇ။ ၸမ်တေထိုင်သၢမ်ဝဵင်းယဝ်ႉၶႃႈ။ ဝဵင်းသီႇပေႃႉၵေႃႈ ဢမ်ႇယွမ်းထႅင်ႈ သွင်သၢမ်ဝၼ်းၼႆႉၵူၺ်းၵေႃႈ တပ်ႉသိုၵ်းမၢၼ်ႈၶဝ် လႅပ်ႈတေယိုတ်းသိမ်းလႆႈတဵမ်ထူၼ်ႈ မိူၼ်ၸိူင်ႉၼင်ႇ ဝဵင်းၵျွၵ်ႉမႄးယဝ်ႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းလွႆ TNLA ၶဝ် ႁူႉတူဝ်ဝႃႈ တေလႆႈထွႆဢွၵ်ႇဝဵင်းသီႇပေႃႉယဝ်ႉၼႆလႄႈ ၸင်ႇဝႃႈ လႆႈဢဝ်ၾႆးၸုတ်ႇၽဝ်ပႅတ်ႈ ႁွင်ႈၵၢၼ်လုမ်းလၢႆလၢႆဢွင်ႈတီႈ ၼႂ်းၸႄႈဝဵင်းသီႇပေႃႉၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵဵဝ်ႇၵပ်းလူၺ်ႈလွင်ႈ ၵၢၼ်လူင်းလၢႆးမိုဝ်း NCA ၶွပ်ႈတဵမ် 10 ပီၼႆၼၼ်ႉၶႃႈၼေႃႈ။ ၶေႃႈပိုၼ်ၽၢဝ်ႇၼႆႉၵေႃႈ လႆႈႁၼ်တၢင်းႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တႆးလွတ်ႈလႅဝ်း တႆးၾရီးတွမ် လႆႈပိုၼ်ၽၢဝ်ႇဝႆႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶေႃႈပိုၼ်ၽၢဝ်ႇ လိၵ်ႈႁူမ်ႈမၢႆ ၵိုတ်းတိုၵ်း ပတ်းပိုၼ်ႉၸိုင်ႈမိူင်း NCA ၶွပ်ႈတဵမ် 10 ပီ မၢႆဝၼ်း ပီ 2025 လိူၼ်ထီႉ 10 ဝၼ်းထီႉ 16 ဝၼ်းၶႃႈၼႃႇ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၵေႃႈ တေမီးဝႆႉယူႇႁႃႈတွၼ်ႈ ၶႃႈႁဝ်းတေမႃးလူဢၢၼ်ႇၼႄပၼ် ၵမ်းၶၵ်ႉၵမ်းတွၼ်ႈၶႃႈၼေႃႈ။ ၶေႃႈထီႉၼိုင်ႈ လိၵ်ႈႁူမ်ႈမၢႆ ၵၢၼ်ၵိုတ်းတိုၵ်း ပတ်းပိုၼ်ႉၸိုင်ႈမိူင်း NCA ဢၼ်လူင်ပွင်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇ လႄႈ ၸုမ်းၸၢဝ်းၶိူဝ်းၸိူဝ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ လႆႈလူင်းလၢႆးမိုဝ်းဝႆႉ မိူဝ်ႈၼႂ်းပီ 2015 လိူၼ်ထီႉ 10 ပီ မိူဝ်ႈၼႂ်းဝၼ်းထီႉ 15 ဝၼ်းၼၼ်ႉၼႆ ယၢမ်းလဵဝ် ၶွပ်ႈတဵမ်မႃး 10 ပီတဵမ်တဵမ်ယဝ်ႉလႄႈ ဢၼ်တင်းသွင်ၽၢႆႇႁူမ်ႈၵၼ် ၶတ်းၸႂ်သႂ်ႇႁႅင်း တႃႇပဵၼ်မႃး NCA ၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ယိၼ်းၸူမ်းဢဝ်ၵုင်ႇမုၼ်ၸွမ်းတႄႉတႄႉဝႃႈဝႃႈယူႇယဝ်ႉ။ ၶေႃႈထီႉသွင် ၼႂ်းၶၢဝ်းတၢင်း 10 ပီ တီႈပူၼ်ႉမႃးၼႆႉ မီးလွင်ႈယုပ်ႈယွမ်း မီးလွင်ႈၶဵင်ႇတႃႉလၢႆပိူင်လႄႈ ၵၢၼ်ၽေႃႇၼမ်ႉၼႄတူဝ် NCA ယင်းပႆႇထိုင်တီႈလႆႈ ၼင်ႇယိူင်းဢၢၼ်းဝႆႉၼၼ်ႉၼႆ တင်းသွင်ၽၢႆႇ လီယွမ်းႁပ်ႉသေ ႁူမ်ႈၵၼ်ႁႃလၢႆးတၢင်း တႃႇၽေႃႇၼမ်ႉၽေႃႇတူဝ်ၵႂႃႇတၢင်းၼႃႈယူႇ။ ၶေႃႈထီႉသၢမ် ၵႃႈပူၼ်ႉမႃး မီးလွင်ႈယုပ်ႈယွမ်း လွင်ႈၶဵင်ႇတႃႉ ၼင်ႇပႃႈတႂ်ႈၼႆႉလႄႈ ၵၢၼ်ၽေႃႇၼမ်ႉၼႄတူဝ် NCA ဢမ်ႇထိုင်တီႈမႃးလႆႈ။ ၼႂ်းၼၼ်ႉၵေႃႈ ၶိုၼ်းမီးၸႅၵ်ႇဝႆႉပဵၼ်ႁႃႈၶေႃႈၶႃႈၼႃႇ။ ၼိုင်ႈ ဢမ်ႇၵေႃႇသၢင်ႈလွင်ႈယုမ်ႇယမ်ၵၼ် ၼႂ်းၵႄႈသွင်ၽၢႆႇလႆႈ။ သွင် ဢမ်ႇႁဵတ်းသၢင်ႈၸွမ်းၶေႃႈလႆႈၸႂ်သွင်ၽၢႆႇ။ သၢမ် လူင်ပွင်ၸိုင်ႈ တဵၵ်းႁႂ်ႈၸုမ်းယိပ်းၵွင်ႈၵၢင်ႇ ၸိူဝ်းလုၵ်ႉၽိုၼ်ႉၶဝ် ယူႇတႂ်ႈပိူင်ပိုင်းမိူင်း ပိူင်ပိုင်းၸိုင်ႈမိူင်း 2008။ သီႇ လူင်ပွင်ၸိုင်ႈ ဢမ်ႇမီးၵၢင်ၸႂ် တႃႇမူၼ်ႉမႄးလႅၵ်ႈလၢႆႈၸိုင်ႈမိူင်းတႄႉတႄႉ။ ႁႃႈ တပ်ႉမတေႃႇ ႁုပ်ႈသိမ်းဢႃႇၼႃႇၸိုင်ႈမိူင်းလႄႈ ႁဵတ်းႁႂ်ႈၵၢၼ်ငမ်းယဵၼ် ၵိုတ်းယင်ႉၵႂႃႇ။ ပႅတ်ႇ ႁႃႈၶေႃႈၼႆႉၵေႃႈ ပဵၼ်ၼႂ်းၶၵ်ႉတွၼ်ႈထီႉသၢမ်ၶႃႈၼေႃႈ။ ၵမ်းၼႆႉ ပဵၼ်ၼႂ်းၶၵ်ႉတွၼ်ႈထီႉသီႇၶႃႈၼေႃႈ။ တႃႇၶဝ်ႈၵၢၼ်ငမ်းယဵၼ် ၶၢဝ်းတၢင်းမိူဝ်းၼႃႈ ဢွင်ႇမၢၼ်ၼၼ်ႉ RCSS မီးလွင်ႈႁၼ်ထိုင်ဝႃႈ ထုၵ်ႇလီႁဵတ်းသၢင်ႈ ၼင်ႇပႃႈတႂ်ႈၼႆႉ ၼႆယူႇယဝ်ႉ။ ၼႂ်းၼႆႉၵေႃႈ တေၶိုၼ်းၽႄဝႆႉပဵၼ်ႁႃႈတွၼ်ႈၶႃႈၼေႃႈ။ ၼိုင်ႈ တပ်ႉမတေႃႇ ထုၵ်ႇလီၶိုၼ်းၵေႃႇသၢင်ႈ လွင်ႈယုမ်ႇယမ် တေႃႇၸုမ်းၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၶဝ် ၼမ်ၼႃႇ။ သွင် ၶၵ်ႉၼိုင်ႈၼၼ်ႉ ႁႂ်ႈတပ်ႉမတေႃႇလႄႈ ၸုမ်းၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၶဝ် ဢုပ်ႇဢူဝ်းတူၵ်းလူင်းၵၼ် ဢွၼ်တၢင်း။ ၶၵ်ႉသွင်မႃး ၸင်ႇႁႂ်ႈပႃႇတီႇၵၢၼ်မိူင်း ၶဝ်ႈပႃး ဢုပ်ႇဢူဝ်းၸွမ်း ႁႂ်ႈပဵၼ်ၵၢၼ်ဢုပ်ႇဢူဝ်းသၢမ်ၽၢႆႇ။ ၵၢၼ်ဢုပ်ႇဢူဝ်းသၢမ်ၽၢႆႇၼႆႉၵေႃႈ တေပဵၼ်ၽၢႆႇတၢင်းတပ်ႉသိုၵ်းမၢၼ်ႈၶဝ် ယဝ်ႉၵေႃႈ ၽၢႆႇတၢင်းပႃႇတီႇၵၢၼ်မိူင်း ႁူမ်ႈပႃးတင်း ၽၢႆႇတၢင်းၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၼၼ်ႉၶႃႈဢေႃႈ။ သၢမ် မိူဝ်ႈၽွင်းတိုၵ်ႉဢုပ်ႇဢူဝ်းၵၼ်ယူႇၼၼ်ႉၼႆ ႁႂ်ႈမီးၽူႈတၢင်တူဝ်ၼွၵ်ႈမိူင်းၶဝ် ၶဝ်ႈပႃးပဵၼ်သၢၵ်ႈသေႇ ႁူမ်ႈႁူႉငိၼ်းၸွမ်း။ သီႇ မိူဝ်ႈၼႂ်းပၢင်ဢုပ်ႇဢူဝ်းၵၼ်ၼၼ်ႉ ႁႂ်ႈဢဝ်ပိူင်ၾႅတ်ႇတရႄႇ ပဵၼ်လၵ်းသေ ဢုပ်ႇဢူဝ်းၵၼ်ၵႂႃႇ။ ႁႃႈ ၶေႃႈလႆႈၸႂ်ၵၢၼ်မိူင်း ဢၼ်လႆႈမႃးတီႈပၢင်ဢုပ်ႇဢူဝ်းၵၢၼ်မိူင်းၼၼ်ႉ ႁႂ်ႈဢဝ်တၢင်ႇထိုင်ၼႂ်းသၽႃးသေ မၵ်းမၼ်ႈပဵၼ်မၢႆမီႈၵႂႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈ ၶၵ်ႉတွၼ်ႈထီႉသီႇၶႃႈၼေႃႈ။ ၵမ်းၼႆႉ မႃးထွမ်ႇတူၺ်း ၶၵ်ႉတွၼ်ႈထီႉႁႃႈၶႃႈ။ ၶၵ်ႉတွၼ်ႈထီႉႁႃႈ ၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇ ၸွမ်းၼင်ႇလွၼ်ႉၵႅၼ်ႇ NCA မီးၼၼ်ႉ ၸင်ႇလႆႈတုၵ်းယွၼ်းႁႂ်ႈၵူႈၽၢႆႇၽၢႆႇ ၸႂ်ႉလၢႆးဢုပ်ႇဢူဝ်းသေ ၶိုင်ပွင်ၵႂႃႇယူႇယဝ်ႉ။ ဢၼ်ၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈပိုၼ်ၽၢဝ်ႇ ၼႂ်းဝၼ်းၶွပ်ႈတဵမ် NCA 10 ပီၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၼႂ်းတွၼ်ႈဢၼ်ဝႃႈ ဢမ်ႇမီးပၢင်တိုၵ်းသင်သေ တပ်ႉသိုၵ်းမၢၼ်ႈၶဝ်ၼႆႉ ဢဝ်မၢၵ်ႇၵႂႃႇပွႆႇသႂ်ႇတီႈၸႄႈဝဵင်းမိူင်းၵုတ်ႈၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 16 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ဢမ်ႇမီးပၢင်တိုၵ်းသင်သေ တပ်ႉသိုၵ်းမၢၼ်ႈၶဝ်ၼႆႉ ဢဝ်မၢၵ်ႇၵႂႃႇပွႆႇသႂ်ႇတီႈမူႇဝၢၼ်ႈၺွင်ႇၵူင်း ပွတ်းၼိူဝ်ၶႃႈၼႃႇ။ ဢၼ်ၼႆႉၵေႃႈၼႆ ၸႂ်ႉမၢၵ်ႇတင်းၼမ်ႉၼၵ်း 250 ပွင်ႇ ၵႂႃႇပွႆႇမၢၵ်ႇသႂ်ႇသွင်လုၵ်ႈ။ ဢၼ်ၼႆႉၵေႃႈ ပွႆႇသႂ်ႇတီႈႁူင်းလဵင်ႉၵႆႇ တီႈလဝ်ႉၵႆႇၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉတႄႉၼႆ လွင်ႈတုမ်ႉတိူဝ်ႉၵူၼ်းမိူင်းတႄႉ ဢမ်ႇမီးသေတႃႉ ၵူၺ်းၵႃႈဝႃႈ ႁဵတ်းႁႂ်ႈၶူဝ်းၶွင်ၵူၼ်းမိူင်းၼႆႉ လႆႈလူႉၵွႆၵႂႃႇတင်းၼမ် ဝႃႈၼင်ႇၼႆၶႃႈ။ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဢဝ်တၢင်းဝူၼ်ႉဝႃႈ သင်ၸိူဝ်ႉဝႃႈ ဢဝ်မၢၵ်ႇၵႂႃႇပွႆႇသႂ်ႇၵူၼ်းမိူင်းၵေႃႈ သိုၵ်းလွႆၶဝ်တေထွႆၼႆၼၼ်ႉသေ ၸင်ႇဝႃႈ လႆႈဢဝ်မၢၵ်ႇၵႂႃႇပွႆႇသႂ်ႇပိုၼ်ႉတီႈဢၼ်ၵူၼ်းမိူင်းယူႇသၢင်ႈၵိၼ်သဝ်းၼၼ်ႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းလႆႈတုၵ်ႉၶၶႃႈၼႃႇ။ ၵူၺ်းၵႃႈဝႃႈ တၢင်းတပ်ႉသိုၵ်းလွႆၶဝ်ၵေႃႈ သမ်ႉဢမ်ႇထွႆၼင်ႇၵဝ်ႇ ၵွပ်ႈပိူဝ်ႈမၼ်းဢမ်ႇတိူဝ်ႉၶဝ်ၼၼ်ႉၶႃႈၼႃႇ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၵူၺ်းဢဝ်လႆႈတုၵ်ႉၶ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်ၶႃႈ။